မႂ်ႇသုင်ၶႃႈ ၸုမ်းသိူဝ်းႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် တႆးလွတ်ႈလႅဝ်းႁဝ်းၶဝ်တင်းသဵင်ႈယူႇၶႃႈ။ မိူဝ်ႈၼႆႉ လိူၼ် 10 လွင်ႈ 8 ၶမ်ႈ ပီတႆး 2113 ၼီႈ ပီၶရိတ်ႉ 2019 လိူၼ်သႅပ်ႇထႅမ်ႇပႃႇ ဝၼ်းထီႉ 21 ပဵၼ်ဝၼ်းသဝ်ၼႆၶႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမီးတင်းၶၢဝ်ႇ ဝူဝ်းၵူၼ်းမိူင်း ယဵပ်ႇၺႃးမၢၵ်ႇ သိုၵ်းပလွင် TNLA လႄႈ သိုၵ်းပလွင် TNLA တဵၵ်းၸႂ်ႉၵူၼ်းမိူင်း ႁဵတ်းၶဝ်ႈၽၵ်းသူင်ႇထိုင်တပ်ႉ။ ဢိၵ်ႇပႃးတင်းၶၢဝ်ႇ ၵူၼ်းထဝ်ႈ ဢႃႇယု 74 ပီ ၸပ်းတၢင်းပဵၼ်ၼိူဝ်ႉငွၵ်ႈ ဢွၵ်ႇၼိူဝ်ၸိၵ်းႁူဝ် တၢင်းယၢဝ်း 10 သႅၼ်ႇတီႇမီႇတႃႇ။ ႁဝ်းၶႃႈတေမီးတင်းသွင်ႁူဝ်ၶေႃႈၶၢဝ်ႇၼႆႉသေ တေမႃးလူဢၢၼ်ႇၼႄပီႈၼွင်ႉႁဝ်းၶဝ်ၵႂႃႇယူႇၼႆၶႃႈ။ ၼႂ်းဝူင်ႈဝၢင်းၼႆႉ သိုၵ်းပလွင် TNLA ၵႂႃႇတူင်ႉၼိုင်ၼႂ်း ဢိူင်ႇၵွၼ်းသလၢမ်း ၸႄႈဝဵင်းမိူင်းငေႃႉ ၸႄႈတွၼ်ႈၵျွၵ်ႉမႄးသေ မီးလွင်ႈႁၢင်ႈမၢၵ်ႇယဵပ်ႇ ၸွမ်းႁိမ်းႁွမ်းဝၢၼ်ႈ ၵူၼ်းမိူင်းလႄႈ ဝူဝ်းၵူၼ်းမိူင်း ၼႂ်းပိုၼ်ႉတီႈ လႆႈၵႂႃႇယဵပ်ႇၺႃးမၢၵ်ႇ သိုၵ်းပလွင် TNLA တၢႆထင်တီႈ ဝႃႈၼႆ။ မိူဝ်ႈဝၼ်းထီႉ 17 လိူၼ်သႅပ်ႇထႅမ်ႇပႃႇ ပီ 2019 ၼၼ်ႉ လုင်းၸၢမ်ႇၵွမ်း ဝၢၼ်ႈတူၼ်ႈသၢၼ်ႇ လႆႈပွႆႇဝူဝ်း ဢွၵ်ႇၵႂႃႇႁႃၵိၼ်ယိူဝ်ႈ တီႈၽၢႆႇၼွၵ်ႈဝၢၼ်ႈသေ ဝူဝ်းလုင်းၸၢမ်ႇၵွမ်း တူဝ်ၼိုင်ႈ လႆႈၵႂႃႇယဵပ်ႇၺႃးမၢၵ်ႇယဵပ်ႇ သိုၵ်းပလွင် TNLA ဢၼ်ႁၢင်ႈၵၢင်ဝႆႉ တီႈၽၢႆႇၼွၵ်ႈဝၢၼ်ႈတူၼ်ႈသၢၼ်ႇသေ လႆႈတိူဝ်ႉၺႃးၸၢင်ႈမၢၵ်ႇတၢႆထင်တီႈ ဢွင်ႈတီႈၼၼ်ႉ ဝႃႈၼႆ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ ၼႂ်းဝူင်ႈဝၢင်းၼႆႉၵူၺ်း သိုၵ်းပလွင် TNLA ၵႂႃႇတူင်ႉၼိုင် ႁိမ်းႁွမ်းဝၢၼ်ႈတူၼ်ႈသၢၼ်ႇ ဝၢၼ်ႈၵႆႇတေႃႇ ဝၢၼ်ႈၵွင်းတဵင်း ဢိူင်ႇၵွၼ်းသလၢမ်း ၸႄႈဝဵင်းမိူင်းငေႃႉသေ မီးလွင်ႈႁၢင်ႈၵၢင်မၢၵ်ႇဝႆႉ ၸွမ်းၽၢႆႇၼွၵ်ႈဝၢၼ်ႈ။ ဢိၵ်ႇတင်း သိုၵ်းပလွင် TNLA တဵၵ်းၸႂ်ႉၵူၼ်းမိူင်းသၢမ်ဝၢၼ်ႈၼႆႉ ႁဵတ်းၶဝ်ႈၽၵ်း ၸွမ်းၼင်ႇၶဝ်ၶႂ်ႈၵိၼ်သေ ႁႂ်ႈသူင်ႇထိုင် ဢွင်ႈတီႈၶဝ်ပၵ်းတပ်ႉဝႆႉၼၼ်ႉ။ ထိုင်ဝၼ်းထီႉ 19 လိူၼ်သႅပ်ႇထႅမ်ႇပႃႇ ပီ 2019 ၼႆႉၵေႃႈ ၵူၼ်းမိူင်းတိုၵ်ႉလႆႈႁဵတ်းၶဝ်ႈၽၵ်းသေ သူင်ႇပၼ် သိုၵ်းပလွင် TNLA ယူႇ။ လွင်ႈလႆႈသူင်ႇတႃႇၶဝ်ႈၽၵ်းၼၼ်ႉၵေႃႈ ယူႇတီႈသိုၵ်းပလွင် TNLA ၶဝ်လၢတ်ႈမႃးၵူၺ်း။ လွင်ႈဝူဝ်းလုင်းၸၢမ်ႇၵွမ်း ယဵပ်ႇၺႃးမၢၵ်ႇ သိုၵ်းပလွင် TNLA သေ ၸွင်ႇလႆႈၵႃႈသႂ်ႇတႅၼ်းၶိုၼ်း တီႈသိုၵ်းပလွင်ၼႆၼၼ်ႉတႄႉ ဢမ်ႇပႆႇလႆႈႁူႉၸွမ်း လၢတ်ႈၼႄၼင်ႇၼႆ။ မိူဝ်ႈဝၼ်းထီႉ 7 လိူၼ်သႅပ်ႇထႅမ်ႇပႃႇ ပီ 2019 ၼၼ်ႉၵေႃႈ သိုၵ်းပလွင် TNLA ၵႂႃႇတီႉၺွပ်းဢဝ်တူဝ် ၸၢႆးဢႃးသၢၼ်း ဢႃႇယု 29 ပီ ဢွင်ႈတီႈၼႂ်းႁိူၼ်း ဝၢၼ်ႈၼမ်ႉႁႆး ဢိူင်ႇၼမ်ႉႁႆး ၸႄႈဝဵင်းၼမ်ႉတူႈလႄႈ ႁဵတ်းႁႂ်ႈပေႃႈမႄႈပီႈၼွင်ႉ လုၵ်ႈလၢင်းၼၢင်းမေးမၼ်းၸၢႆး ပဵၼ်ဢၼ်မႆႈၸႂ်ၸွမ်းတႄႉတႄႉဝႃႈဝႃႈၼႆ လႆႈႁူႉၸွမ်းၶၢဝ်ႇ မီးၼင်ႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 19 လိူၼ်သႅပ်ႇထႅမ်ႇပႃႇ ပီ 2019 ၼၼ်ႉ သိုဝ်ႇၶၢဝ်ႇတေႇလီႇမႆႇ ဢွၵ်ႇဝႆႉဝႃႈ မီးၵူၼ်းၸၢႆးဢႃႇယုယႂ်ႇၵေႃႉၼိုင်ႈ ၸပ်းတၢင်းပဵၼ်ၼိူဝ်ႉငွၵ်ႈ ငၢႆးမိူၼ်မီးၶဝ် ဢွၵ်ႇမႃးၼိူဝ်ၸိၵ်းႁူဝ် တၢင်းယၢဝ်း 10 သႅၼ်ႇတီႇမီႇတႃႇလႄႈ လႆႈတႄႇၸပ်းတၢင်းပဵၼ်ၼႆႉမႃး ၸဵမ်မိူဝ်ႈပီ 2014 ပူၼ်ႉမႃးၼၼ်ႉ တေႃႇထိုင်ယၢမ်းလဵဝ် မီးၵႂႃႇ 5 ပီယဝ်ႉ ဝႃႈၼႆ။ ၵေႃႉၸပ်းတၢင်းပဵၼ်ၼၼ်ႉ ပဵၼ်ပူႇထဝ်ႈ ၸိုဝ်ႈ သယၢမ်းလၢၼ်ႇယၸပ်ႉ ဢႃႇယု 74 ပီ ယူႇၼႂ်းၸႄႈမိူင်းမတ်ႉထယႃႉ ပွတ်းတွၼ်ႈၵၢင်မိူင်းဢိၼ်ႇတိယႃႇ။ ယွၼ်ႉၸပ်းတၢင်းပဵၼ်ၼိူဝ်ႉငွၵ်ႈ ယၢဝ်းမႃးၵူႈဝၼ်းလႄႈ ႁဵတ်းႁႂ်ႈၵွၵ်းႁူဝ် ၸဵပ်းတိူဝ်းမႃးၵူႈဝၼ်း ဝႃႈၼႆ။ မေႃယႃလူင် ၵေႃႉဢၼ်ယူတ်းယႃပၼ်ပူႇထဝ်ႈၼၼ်ႉ လၢတ်ႈဝႃႈ မိူဝ်ႈၼိူဝ်ႉငွၵ်ႈဢွၵ်ႇမႃးတိုၵ်ႉၵွၼ်ႈလဵၵ်ႉၼၼ်ႉ ၵူၼ်းပဵၼ်ဢမ်ႇမီးတၢင်းၸဵပ်းသႅပ်ႇသင်သေ မိူဝ်ႈၵႂႃႇၵႅတ်းၶူၼ်ႁူဝ်လႄႈ ယင်းသင်ႇႁႂ်ႈၵူၼ်းၵႅတ်းၶူၼ်ႁူဝ်ၶဝ် တတ်းဢွၵ်ႇပႅတ်ႈပႃးလႄႈ ႁိုင်မႃးၶၢဝ်းယၢမ်းလၢႆပီ ဢမ်ႇၶၢမ်ႇလႆႈတၢင်းၸဵပ်းသႅပ်ႇၼႆႉသေ ၸင်ႇလႆႈတႅပ်းတတ်းၸႂ် ၵႂႃႇႁႃမေႃတီႈႁူင်းယႃ ၽႃႇတတ်းဢွၵ်ႇပႅတ်ႈ။ မေႃယႃယင်းသိုပ်ႇလၢတ်ႈထႅင်ႈဝႃႈ ဝၢႆးသေလႆႈတတ်းၵွၼ်ႈၼိူဝ်ႉငွၵ်ႈ ဢၼ်ဢွၵ်ႇမႃးၼိူဝ်ၸိၵ်းႁူဝ်ၵူၼ်းပဵၼ်ယဝ်ႉၼၼ်ႉ ၵူၼ်းပဵၼ်လႆႈၼွၼ်းလိုဝ်ႈယူတ်းယႃတူဝ် ယူႇတီႈႁူင်းယႃ 10 ဝၼ်းလႄႈ ပၢႆးယူႇလီၵူၼ်းပဵၼ်ၼၼ်ႉ ၶႅမ်ႉလႅပ်ႈလီၶိုၼ်းၵူႈလွင်ႈလႄႈ ၵဵဝ်ႇလူၺ်ႈလွင်ႈတၢင်းပဵၼ်ၼိူဝ်ႉငွၵ်ႈ ဢွၵ်ႇၼိူဝ်ၸိၵ်းႁူဝ်ၼႆႉ ႁဵတ်းႁိုဝ်သေ ပေႃးပဵၼ်မႃးၼႆၼၼ်ႉတႄႉ မေႃယႃလူင်ၶဝ် တိုၵ်ႉၵူတ်ႇထတ်းဝႆႉယူႇၼႆ လႆႈႁူႉၸွမ်းၶၢဝ်ႇ မီးၼင်ႇၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းတႆးလွတ်ႈလႅဝ်းႁဝ်းၶႃႈ ဝၼ်းမိူဝ်ႈၼႆႉ မီးၼင်ႇၼႆသေ ယိၼ်းလီယိၼ်းၸူမ်း ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈ။ မႂ်ႇသုင်ၶႃႈ။